ငိုၼ်းတေဢွၼ်ၵႂႃႇတူၺ်းၶဝ်ႈၶႄႇငိုၼ်းၶဝ် ဢၼ်တီႈၸမ်ၼမ်ႉၶႃႈၼႄႇ။ ၼမ်ႉပီၼႆႉတႄႉ ၼမ်တႄႉၼမ်ဝႃႈယဝ်ႉၶႃႈ။ ၼမ်ႉႁွင်ႈဢၼ်ၼႆႉ ဢမ်ႇတွၼ်ႉၼွင်းၸိူင်ႉၼႆသေပီၶႃႈ။ ၸူဝ်ႈငိုၼ်းၶဝ်ႁဵတ်းၶဝ်ႈၶႄႇမႃးၶႃႈ။ တႄႇဝႃႈပီၼႆႉတႄႉ ၼမ်ႉၼႆႉတႄႉ လုၵ်ႉႁႅင်းဝႃႈႁႅင်း ၶဝ်ႈၶႄႇငိုၼ်းၶဝ်ၵေႃႈ ပေႃးလူမ်ႉၵႂႃႇမူတ်းၸိူင်ႉႁၼ်ၼႆယဝ်ႉၶႃႈ။ ပီၼႆႉတႄႉ ဢွၼ်ၵၼ်သုမ်းႁင်းၽႂ်ႁင်းမၼ်းၶႃႈၼေႃႈ။ ပေႃးဝႃႈၶၼ်ၶဝ်ႈၶႄႇဢမ်ႇပဵၼ်တႄႉ လူဝ်ႇၼင်ႈႁႆႈၵၼ်ၵူၺ်းယဝ်ႉၶႃႈ။ ၼမ်ႉလူင်းၵႂႃႇယဝ်ႉသေတႃႉၵေႃႈ ၼႂ်းသူၼ်ၼႆႉ ၼမ်ႉတိုၵ်ႉဢိူင်ႇဝႆႉယူႇၸိူင်ႉၼႆၶႃႈဢေႃႈ။ မိူဝ်ႈၼမ်ႉပႆႇမႃးၼွင်းတႄႉ ၸွမ်းၸိူဝ်းၼႆႉပဵၼ်ႁူၵ်ႉယူႇလၢႆလၢႆၶႃႈ။ ၽိူဝ်ႇဝႃႈၼမ်ႉမႃးၼွင်းယဝ်ႉၼႆၵေႃႈ ပၢင်ႇလူင်းၵႂႃႇၸိူင်ႉၼင်ႇႁၼ်ၼႆယဝ်ႉၶႃႈၼႃႇ။ မိူဝ်ႈၽုၵ်ႈမိူဝ်ႈသွမ်ႈမၼ်းၵေႃႈဢမ်ႇငၢႆႈငၢႆႈ။ ၽိူဝ်ႇဝႃႈတူၼ်ႈယႂ်ႇယဝ်ႉ ဢွၵ်ႇႁူၵ်းမႃးယဝ်ႉ ၼမ်ႉသမ်ႉမႃးလုၵ်ႉပႅတ်ႈၸိူင်ႉၼႆၼႆၵေႃႈ သေလၢႆယူႇၶႃႈ။ ၸၢတ်ႈပၢၼ်ၵူၼ်းၼႆၶႃႈၼႃႇၼႄႇ ပဵၼ်ႁိုဝ်မႃးၵေႃႈ ၵႃႈလႆႈပေႉၸႂ်ၶႃႈဢေႃႈ။ တူၺ်းမႄႈၶႃႈလူး သွၵ်ႈတိၼ်ၵေႃႈ မဵဝ်းသီသီၶႃႈ။ ၶဝ်ႈၶႄႇၼႆႉ ၵၼ်ႉႁူင်းယႂ်ႇႁူင်းလူင်ၶႃႈဢေႃႈၼေႃႈ။ ဢၼ်လူမ်ႉၵႂႃႇၵေႃႈ ဢမ်ႇၸၢင်ႈႁိုဝ်ဢဝ်ၶိုၼ်းယဝ်ႉၶႃႈ။